မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ႁဝ်းမႃးလဵပ်ႈႁဵၼ်းတူၺ်း ၵႂၢမ်းထႆး လိၵ်ႈထႆး ၸွမ်းၵၼ် တွၼ်ႈမၢႆ 2 ၶႃႈ။ ၶႃႈတေတၢင်ႇၸိုဝ်ႈမၼ်း ဢၢႆႈဢေ ၵပ်းဢၢႆႈပီ လၢတ်ႈတေႃႇၵၼ်ၶႃႈ။ ဢၢႆႈဢေ ပဵၼ်ၵူၼ်းထၢမ်ၶႃႈ၊ ဢၢႆႈပီ ပဵၼ်ၵူၼ်းတွပ်ႇၶႃႈ။ ၶမ်းထၢမ်တႄႉ တေမိူၼ်ၵဝ်ႇၵူၺ်းၶႃႈၼေႃႈ၊ တေငၢႆႈငၢႆႈၵၼ်ၵူၺ်းၶႃႈ။ คุณ คุณ ၼႆႉၵေႃႈ ပဵၼ်ၸဝ်ႈၶႃႈၼေႃႈ။ เธอ เธอ ၼႆႉၵေႃႈ ပဵၼ်သူၶႃႈ။ คุณจะไปไหน เธอจะไปไหน သူတေၵႂႃႇလႂ်။ မၼ်းၵေႃႈ ၸဝ်ႈတေၵႂႃႇလႂ်၊ ၸဝ်ႈႁဝ်းတေၵႂႃႇလႂ်။ ၵႂၢမ်းတႆးႁဝ်း ပေႃးဝႃႈၸိူင်ႉၼႆတႄႉ ပေႃးၶႅမ်ႉဢဝ်ၶႃႈၼေႃႈ၊ ပဵၼ်ၸဝ်ႈပဵၼ်ၶုၼ်ဢဝ်လၢႆၶႃႈ။ ဢၢႆႈပီ ပဵၼ်ၵူၼ်းတွပ်ႇၶႃႈ။ ผมจะไปเที่ยวบิ๊กซี ฉันจะไปเที่ยวบิ๊กซี ฉัน ၼႆႉ တွၼ်ႈတႃႇၵူၼ်းယိင်းၸႂ်ႉၶႃႈ။ ၵူၼ်းၸၢႆးၵေႃႈ ၸႂ်ႉလႆႈဢိူဝ်ႈၶႃႈၼေႃႈ။ ၵမ်ႈပႃႈၼမ်ၵေႃႈ တေၸႂ်ႉ ผม ၶႃႈ။ ၵူၼ်းထႆးၶဝ် တေၸႂ်ႉ ၶႃႈ ၶႃႈၼေႃႈ။ ၵူၼ်းတႆးႁဝ်း တေၸႂ်ႉ ႁဝ်း ၶႃႈ။ ႁဝ်းဢမ်ႇၵႂႃႇ ႁဝ်းဢမ်ႇၵိၼ် ႁဝ်းဢမ်ႇၵႂႃႇလႄႇမိူဝ်ႈၼႆႉၼႆ ၵူၼ်းတႆးႁဝ်း တေၸႂ်ႉ ႁဝ်း ၵမ်ႈၼမ်ၶႃႈၼေႃႈ။ ၶႃႈဢမ်ႇၵႂႃႇလႄႇ ၶႃႈဢမ်ႇၵိၼ် ၶႃႈဢမ်ႇၵႂႃႇလႄႇတၢင်းပုၼ်ႉၼႆ ႁဝ်းတေဢမ်ႇပေႃးသူၸႂ်ႉ ၶႃႈ ၼေႃႈ။ တေၸႂ်ႉ ႁဝ်း ၶႃႈၼေႃႈ။ ႁဝ်းၼႆႉ ၵမ်ႈၼမ်ၶႃႈ။ ฉันจะไปเที่ยวบิ๊กซี ผมจะไปเที่ยวบิ๊กซี ၶႃႈတေၵႂႃႇလႄႇပိၵ်ႉသီႇ ၼႆၶႃႈၼေႃႈ။ ผม ၵေႃႈပဵၼ်ၶႃႈ၊ จะ ၵေႃႈတေ၊ ไป ၵေႃႈၵႂႃႇ၊ เที่ยว ၵေႃႈလႄႇ၊ บิ๊กซี ၵေႃႈပိၵ်ႉသီႇၶႃႈၼေႃႈ။ ပီႈၼွင်ႉၶဝ် တေႁူႉၸၵ်းၵၼ်လီၶႃႈၼေႃႈ၊ ပိၵ်ႉသီႇၼႆႉၼေႃႈ ၼႂ်းမိူင်းထႆးၼႆႉၶႃႈၼေႃႈ။ ၼႂ်းမိူင်းထႆးၼႆႉ ၶႂ်ႈဝႃႈမီးၵူႈတီႈယဝ်ႉၶႃႈၼေႃႈ ပိၵ်ႉသီႇၼႆႉ။ ဢၢႆႈဢေ ပဵၼ်ၵူၼ်းထၢမ်ၶႃႈၼေႃႈ။ ၶမ်းထၢမ်တေၽိူမ်ႉၶဝ်ႈမႃးတူဝ်ၼိုင်ႈၶႃႈ ပီႈၼွင်ႉၶဝ်။ อยาก อยาก ၼႆႉပဵၼ်ၶႂ်ႈၶႃႈၼေႃႈ။ ဢၼ်ၼႆႉပဵၼ် อ อ่าง ၼမ်ၶႃႈ ပီႈၼွင်ႉၶဝ်။ ၶႂ်ႈလႆႈ ၶႂ်ႈၵိၼ် ၶႂ်ႈၵႂႃႇ ၸိူင်ႉၼၼ်ၶႃႈၼေႃႈ။ ပေႃးဢဝ် อ อ่าง မႃးၼမ်းတၢင်းၼႃႈ ပေႃးမႃးယူႇတၢင်းၼႃႈ ยอยักษ์ ၼႆႉ ဢဝ် ยอยักษ์ ၼႆႉ ၵၢႆႇပဵၼ်သဵင်သုင်ၶႃႈ ပီႈၼွင်ႉၶဝ်။ ဢမ်ႇလူဝ်ႇသႂ်ႇ ไม้เอก ၶႃႈ။ ไม้เอก မၼ်းယူႇၼႂ်းတူဝ်မၼ်းၶႃႈၼေႃႈ၊ ဢမ်ႇလူဝ်ႇသႂ်ႇ ไม้เอก ၶႃႈ၊ ပေႃးမီး อ อ่าง ၶႃႈ။ คุณอยากไปไหน เธออยากไปไหน ၸဝ်ႈၶႂ်ႈၵႂႃႇလႂ်။ ဢၼ်ၼၼ်ႉၵေႃႈ သူၶႂ်ႈၵႂႃႇလႂ် ၼႆၶႃႈ။ ၼႆႉ อยาก ၼႆႉပဵၼ်ၶႂ်ႈၶႃႈ။ ၶႂ်ႈၵေႃႈ ၵႂႃႇၶႃႈၼေႃႈ။ ไหน ၵေႃႈ လႂ်ၶႃႈ။ ဢၢႆႈပီ ပဵၼ်ၵူၼ်းတွပ်ႇၶႃႈၼေႃႈ။ ผมอยากไปเที่ยวโลตัส ၶႃႈၶႂ်ႈၵႂႃႇလႄႇလူဝ်ႇတတ်ႉ ၼႆၶႃႈၼေႃႈ။ လူဝ်ႇတတ်ႉၼႆႉၵေႃႈ ပဵၼ်တီႈဢႅဝ်ႇတီႈလဵၼ်ႈမိူၼ်ၵၼ်ၶႃႈၼေႃႈ။ တီႈၵႂႃႇလႄႇ တီႈၵႂႃႇသိုဝ်ႉၶွင်မိူၼ်ၵၼ်ၶႃႈ။ လူဝ်ႇတတ်ႉၼႆႉ မၼ်းတေလဵၵ်ႉဢၢႆႈပိၵ်ႉသီႇၶႃႈၼေႃႈ။ လဵၵ်ႉဢၢႆႈပိၵ်ႉသီႇၶႃႈ။ ၶၢႆၵူႈမဵဝ်းမိူၼ်ၵၼ်ၶႃႈၼေႃႈ။ ၶႃႈၶႂ်ႈၵႂႃႇလႄႇလူဝ်ႇတတ်ႉ။ อยาก อยาก ၼႆႉၶႂ်ႈၶႃႈ။ ไป ၵေႃႈၵႂႃႇ၊ เที่ยว ၵေႃႈလႄႇ၊ โลตัส โลตัส ၵေႃႈလူဝ်ႇတတ်ႉၶႃႈၼေႃႈ၊ ၶွင်ၸွမ်းပိူၼ်ႈၼႆႉၶႃႈၼေႃႈ။ ဢၢႆႈဢေ ပဵၼ်ၵူၼ်းထၢမ်ၶႃႈ။ คุณอยากไปไหน คุณอยากไปไหน เธออยากไปไหน เธออยากไปไหน သူၶႂ်ႈၵႂႃႇလႂ် ၼႆၶႃႈၼေႃႈ။ ၸဝ်ႈၶႂ်ႈၵႂႃႇလႂ် သူၶႂ်ႈၵႂႃႇလႂ်။ ဢၢႆႈပီ ပဵၼ်ၵူၼ်းတွပ်ႇၶႃႈ။ ฉันอยากไปเที่ยวน้ำทะเล ผมอยากไปเที่ยวน้ำทะเล น้ำ ၼႆႉ ၶႂ်ႈသႂ်ႇၵေႃႈလႆႈၶႃႈၼေႃႈ၊ ဢမ်ႇၶႂ်ႈသႂ်ႇၵေႃႈလႆႈၶႃႈ။ ผมอยากไปเที่ยวทะเล ၼႆၵေႃႈလႆႈၶႃႈၼေႃႈ၊ ဢမ်ႇၶႂ်ႈသႂ်ႇ น้ำ ၵေႃႈလႆႈၶႃႈ။ ပေႃးႁဝ်းဝႃႈၵေႃႈ မၼ်းတေငၢႆႈၶႃႈၼေႃႈ။ ผมอยากไปเที่ยวน้ำทะเล ၼၼ်ႉၵေႃႈ ผมอยากไปเที่ยวทะเล ၼႆၵေႃႈလႆႈၶႃႈ။ ၶႃႈၶႂ်ႈၵႂႃႇလႄႇၼမ်ႉပၢင်ႇလၢႆႇ။ ၼၼ်ႉၵေႃႈ မႃးပႃးၼမ်ႉၵေႃႈ ၶႃႈၶႂ်ႈၵႂႃႇလႄႇပၢင်ႇလၢႆႇ ၼႆၵေႃႈလႆႈၶႃႈၼေႃႈ။ မႃးပႃးၼမ်ႉၵေႃႈလႆႈၶႃႈ။ ၶႃႈၶႂ်ႈၵႂႃႇလႄႇပၢင်ႇလၢႆႇ ၼႆၵေႃႈလႆႈၶႃႈၼေႃႈ၊ မႃပႃးၼမ်ႉၵေႃႈလႆႈၶႃႈ။ ယၢၵ်ႇ ယၢၵ်ႇၼႆႉပဵၼ်ၶႆႈၶႃႈၼႃႇ၊ ပႆၵေႃႈၵႂႃႇ၊ ထဵဝ်ႈၵေႃႈလႄႇ၊ ၼမ်ႉ ၼမ်ႉၵေႃႈၼမ်ႉၶႃႈၼေႃႈ၊ ထလေးၵေႃႈပၢင်ႇလၢႆႇၶႃႈ။ ၶေႃႈၵႂၢမ်းဢၼ်ငၢႆႈငၢႆႈၶႃႈၼေႃႈ၊ ဢမ်ႇပေႃးယၢပ်ႇသင်ၶႃႈ ပီႈၼွင်ႉၶဝ်။ တွၼ်ႈမၢႆသွင် ၶႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။